ႁဝ်းယဝ်ႉဢၢပ်ႈပၼ်သူယဝ်ႉဝႃႈၼႃႇ သူၵိုင်ႇတႅပ်းႁႂ်ႈပိူၼ်ႈဢဝ်ၼႆၼႃႇ။ ဢၢႆလူႇၼႆႉၵေႃႈ ၸင်ႇဝႃႈ ႁိူဝ်ႉ ၵဝ်ၼွၼ်းၾၼ်ၵႂႃႇၼႆမႃး ယူႇၸူးမိူဝ်ႈလဵဝ် ၶုၼ်ႁေႃၶမ်းယုၵ်ႉပလၢင်ႇပၼ်ၵဝ်ႁဵတ်းၼႆ။ ဢိူဝ်ႈ လွင်ႈၼႆႉၼႆႉ မၼ်းၵေႃႈဢမ်ႇမီးသဵၼ်ႈတၢင်းလိူၵ်ႈ၊ ၵဝ်ဢွၵ်ႇၶၢဝ်းတၢင်းပွၵ်ႈၼႆႉ တေလွတ်ႈဢသၢၵ်ႈမႃးႁိုဝ် ဢမ်ႇလွတ်ႈဢသၢၵ်ႈမႃးႁိုဝ်ၼႆၼၼ်ႉၼႆႉ ဢမ်ႇႁူႉ။ လွင်ႈၼႆႉ ဝၢၼ်ႈမိူင်းၼႆႉ ၽၢၵ်ႇဝႆႉပၼ်သူတူၺ်းထိုင်ယဝ်ႉဝႃႈ။ ႁိူဝ်ႉ တေႁႂ်ႈၶႃႈၼႆႉ ပဵၼ်ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းတႄႉၵၼ်ၼႄႇ။ ဢိူဝ်ႈ ပီႈဢၢႆႈသူဢၢပ်ႈပၼ်ၵေႃႈ ပၼ်ယဝ်ႉၼႃႇ။ လုၵ်ႈယီႈမၼ်းၵေႃႈ ၸင်ႇဝႃႈ ၶႃႈတေတႄႇၸွမ်းၶဝ် ဢမ်ႇလႆႈတႄႉၶႃႈၼႆႉ ပေႃးမၼ်းႁိုဝ်တေၵႂႃႇလႆႈ၊ ၶဝ်ၼၼ်ႉပဵၼ်ၼႃႈသၢင်ႇမႂ်းၼၼ်ႉ လုၵ်ႈယီႈဢိူၺ်း။ ဢၢႆလူႇၼႆႉၵေႃႈ ၸင်ႇဝႃႈ ၵွႆးၶီႈလိင်းဢဝ် ၸၢတ်ႈပၢၼ်ၵဝ် ၶႂ်ႈလႆႈမေးၵေႃႈ ဢမ်ႇလႆႈယဝ်ႉ၊ ပေႃးတၼ်းပၼ်ၼၼ်ႉ ၺႃးလၢၼ်တူၸဝ်ႈၵဝ်ႇၼႆႉ။ ၵူၺ်းၵႃႈ ထႅင်ႈလွင်ႈၼိုင်ႈ ႁဝ်းဢမ်ႇၶႂ်ႈပဵၼ်လူး ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်း ဢၼ်ဝႃႈၼၼ်ႉ လႆႈၵႂႃႇတၢင်းလႂ်ၵေႃႈ ဢမ်ႇလႆႈ။ ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းၼၼ်ႉၵေႃႈ ၸင်ႇဝႃႈ မိူဝ်ႈလဵဝ်ၼႆႉ ႁိပ်ႈၼႅတ်ႈၼႃႇလႃႈ၊ ၵဝ်တေထူဝ်းၼႃႈသိုၵ်းယဝ်ႉၼႆ မိူဝ်ႈလဵဝ်ၼႆႉ။ ပလၢင်ႇၼႆႉလႄႈ မိူင်းၵူၼ်းတီႈၼႆႈၼႆႉ ၽၢၵ်ႇဝႆႉပၼ်သူယဝ်ႉဝႃႈ။ ၸွင်ႇလုၵ်ႈယိင်းႁႃး ပေႃးၼၼ်ၵေႃႈ ႁိူဝ်ႉ ထိုင်ၸၢင်ႈဝႃႈၼၼ်ၼၼ်ႉဝႃႈ။ ႁေ မိူဝ်းတူၺ်းဢီႈသင်လႃႇၼႆႉ၊ တိုၵ်ႉမႃးႁႃတူၺ်းတႂ်ႈတူၺ်းၼိူဝ်ယူႇ။ မိူဝ်ႈလဵဝ်ၼႆႉ ထုၵ်ႇလီပူၵ်းပွင်ဝၢၼ်ႈမိူင်းလႄႈ ႁႃးဝႃႈ ပလၢင်ႇတီႈပီႈဢၢႆႈမႂ်းၼႆႉၼႃႇ တေလႆႈၶိုၼ်ႈၼင်ႈတီႈပလၢင်ႇတီႈၼၼ်ႈၵေႃႈ တူၺ်းထိုင်ၵူၼ်းၼၼ်ႉၵူၼ်းမိူင်းဢိူဝ်ႈ။ ဢေႃႈ ဝႃႈၼၼ်ၼႆယဝ်ႉ။ ၵပ်းဢဝ် ဝႃႈၼၼ်ၼႆ လႅၼ်ႈၶိုၼ်ႈၼိူဝ်ပလၢင်ႇၼႆႉၵမ်းလဵဝ်ယဝ်ႉဝႃႈ။